သိုၵ်းတဢၢင်း ႁဵတ်းႁိုဝ်ၸတ်းၵၢၼ်လွင်ႈၶုတ်းဢွၵ်ႇၶူဝ်းႁႄႈတိူၼ်းလၢင်း ၼႂ်းမိူင်းၵုတ်ႈ။ တင်ႈတႄႇၵၢင်ပီ 2024 ၼၼ်ႉမႃး သိုၵ်းတဢၢင်း TNLA ပိုၼ်ၽၢဝ်ႇယိုတ်းၵုမ်းလႆႈ ၸႄႈဝဵင်းမိူင်းၵုတ်ႈမႃး။ ဝဵင်းမိူင်းၵုတ်ႈၼႆႉ ပဵၼ်ဢွင်ႈတီႈဢၼ်ဢွၵ်ႇသႅင်လီ သႅင်လႅင် သႅင်ဢၼ်မီးၵႃႈၶၼ်ယႂ်ႇ ၵိုၵ်းပိုၼ်းဢွၵ်ႇၼမ်။ ဝၢႆးလင် ၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းသွင်မႃး ၸုမ်းၽွင်းငမ်းမိူင်းၵုတ်ႈၵေႃႈ လႅၵ်ႈလၢႆႈမႃး ဢိင်ၼိူဝ်လွင်ႈၼႆႉသေ ၽူႈမီးပုၼ်ႈႁူႉလႄႈ ၵူၼ်းမိူင်းၵမ်ႈၼမ် ဢွၼ်ၵၼ်ထတ်းသၢင်ၼိူဝ်လွင်ႈၵၢၼ်ၶုတ်းဢွၵ်ႇသႅင်လီ သီလႅင် ၵိုၵ်းပိုၼ်းၸိူဝ်းၼႆႉယူႇ။ ဝဵင်းမိူင်းၵုတ်ႈၼႆႉ ဢၼ်ၵူၼ်းၵမ်ႈၼမ် မၵ်းမၼ်ႈဝႃႈ ပဵၼ်ဝဵင်းမေႃႇငိုၼ်းမေႃႇတွင်း တွၼ်ႈတႃႇၸဝ်ႈပၢႆးမၢၵ်ႈမီး ဢၼ်ႁၼ်လီၵမ်ႉထႅမ် သိုၵ်းမၢၼ်ႈၶရူဝ်ႇၼီႇ ၸိူဝ်းမီးလွင်ႈၵပ်းသၢၼ် ၸမ်ၸႂ်ၵၼ်တင်းၸွမ်သိုၵ်းလူင် ၼႂ်းတပ်ႉသိုၵ်းမၢၼ်ႈမႃး ပၢၼ်သိုပ်ႇပၢၼ်ၼၼ်ႉ ဝၢႆးၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းသွင်ၼႆႉ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ႁူမ်ႈၵၼ်တင်းၸုမ်းဢူၺ်းလီမၼ်းသေ ယိုတ်းတိုၵ်းၵုမ်းၵမ်လႆႈၵႂႃႇ။ ဝၢႆးသေ သိုၵ်းတဢၢင်းတိုၵ်းလႆႈဝဵင်းသေ ၵုမ်းၵမ်လႆႈႁိုင်ၶၢဝ်းတၢင်း 3 လိူၼ်ၼၼ်ႉ တပ်ႉသိုၵ်းတဢၢင်း TNLA ၶဝ် ႁွတ်ႈႁႅၼ်းၵေႃႇမတီႇၽၢႆႇၸတ်းၵၢၼ် ၵၢၼ်ၶုတ်းသႅင် ၼႂ်းၸႄႈဝဵင်းမိူင်းၵုတ်ႈမႃး တႄႇပိုတ်ႇပၼ်တိုဝ်ႉတၢင်း ႁႂ်ႈၵူၼ်းၼႂ်းပိုၼ်ႉတီႈ သိုပ်ႇႁဵတ်းၵၢၼ်ၶုတ်းသႅင်ၵႂႃႇ ၸွမ်းၼင်ႇပွင်ပဵၼ်လႆႈၼႆယဝ်ႉ။ လႆႈႁူႉဝႃႈ ၶုၼ်မိူင်းဢၼ်ၵုမ်းၵမ်ၸႄႈဝဵင်း လႅၵ်ႈလၢႆႈၵႂႃႇသေတႃႉ ၵူၼ်းၼႂ်းပိုၼ်ႉတီႈ ယင်းတိုၵ်ႉဢမ်ႇမီးသုၼ်ႇလႆႈႁဵတ်းၵၢၼ်ၶုတ်းသႅင် တဵမ်ထူၼ်ႈယူႇၼႆယဝ်ႉ။ မိူဝ်ႈပၢၼ်သိုၵ်းမၢၼ်ႈၵုမ်းၵမ်မႃး ပၢၼ်သိုပ်ႇပၢၼ်ၼႆႉ ၶွမ်ႇပၼီႇလူင် ၸိူဝ်းၵွင်ႉၵၢႆႇၵၼ်တင်းသိုၵ်းမၢၼ်ႈသေ မီးသုၼ်ႇလႆႈၶုတ်းသႅင်လႅင် တီႈမိူင်းၵုတ်ႈၼႆႉ မီးယူႇ 10 ဢွင်ႈတီႈ။ ဝၢႆးသိုၵ်းတဢၢင်းမႃးၵုမ်းၵမ်ဝဵင်းမိူင်းၵုတ်ႈၼႆႉ ၶွမ်ႇပၼီႇၵၢၼ်ၶုတ်းသႅင်လႅင် ပတမျႃးၼၵႃး ဢၼ်ဢူးၼေႇဝိၼ်းထုၼ်း ၵႅမ်ၽူႈၼမ်းၼႂ်းၸုမ်းၸိူဝ်ႉၸၢတ်ႈပဢူဝ်း PNO လႄႈ ၽူႈႁပ်ႉပုၼ်ႈၽွၼ်းၽၢႆႇၵၢၼ်ပၢႆးမၢၵ်ႈမီး ပဵၼ်ၸဝ်ႈၶွင် ၶွမ်ႇပၼီႇ ရတၼႃႇသျိၼ်ႇ ၶွမ်ႇပၼီႇ လီႇမိတႅတ်ႉ သပျူဝ်ႇၵျေႃႇဢွင်ႇ ဢိၵ်ႇပႃးတင်း ၶွမ်ႇပၼီႇ တၵ်ႉၼၢႆႇဢွင်ႇ လႄႈ ၶွမ်ႇပၼီႇလၢႆလၢႆဢၼ်ၼႆႉ ၺႃးဢိုတ်းပႅတ်ႈ ဢမ်ႇမီးသုၼ်ႇလႆႈသိုပ်ႇၶုတ်းဢဝ်သႅင်လႅင်ဢွၵ်ႇထႅင်ႈၼႆယဝ်ႉ။ ၵူၺ်းၵႃႈ ဢွင်ႈတီႈၸိူဝ်းဢၼ်သိုၵ်းတဢၢင်းႁၢမ်ႈဢမ်ႇပၼ်ၶုတ်းသႅင်ဢွၵ်ႇထႅင်ႈၸိူဝ်းၼၼ်ႉ ယၢမ်းလဵဝ်ယူႇၽၢႆႇတႂ်ႈလွင်ႈၸတ်းၵၢၼ် တပ်ႉသိုၵ်းတဢၢင်း TNLA သေ တႄႇၶၵ်ႉၵၢၼ်ႁဵတ်းၵၢၼ်ၶုတ်းသႅင်လႅင် မႃးၶိုၼ်းၵမ်ႈၼမ်ယူႇယဝ်ႉဝႃႈၼႆ။ လႆႈႁူႉဝႃႈ သိုၵ်းတဢၢင်း TNLA လႄႈ သိုၵ်းၵူဝ်းၵၢင်ႉ MNDAA တင်းသိုၵ်းဝႃႉ UWSA ၶဝ်ႁူမ်ႈၵၼ်ၶုတ်းဢဝ်သႅင်လႅင် ဢွင်ႈတီႈဢၼ်ၵူၼ်းမိူင်းၼႂ်းပိုၼ်ႉတီႈ ဝႆႉပဵၼ်ဢွင်ႈတီႈႁၵ်ႉသႃသၽႃႇဝ သိင်ႇဝႅတ်ႉလွမ်ႉမႃး ပၢၼ်သိုပ်ႇပၢၼ်ဝႃႈၼႆ။ ၵူၼ်းၼႂ်းပိုၼ်ႉတီႈဝဵင်းမိူင်းၵုတ်ႈလၢတ်ႈၼႄဝႃႈ ၶဝ်ၵႂႃႇၶုတ်းဢဝ်သႅင် ဢွင်ႈတီႈၸွၵ်ႉၵုၼ်း ပတမျႃး မႄႈၵဝ်ႉၵလၢတ်ႈၼေႇယႃႇၼၼ်ႉ ၽႂ်ၵေႃႈဢမ်ႇၵဵဝ်ႇ။ ၶဝ်ၵႂႃႇၶုတ်းဢဝ်သႅင်တီႈၼၼ်ႈၼၼ်ႉ မိူဝ်ႈလဵဝ် ပေႃးယွၵ်းယွႆးလူင်းဝႆႉယဝ်ႉ။ ၶဝ်ၵူၺ်းဢွၵ်ႇပိူင်ဝႃႈ တေဢမ်ႇလႆႈၶုတ်းဢဝ်ၼမ်လူၼ်ႉၼမ်လိူဝ် ဢတီႉသတူႇၽေႃႇၶွႆႈၼႆသေ ၶဝ်သမ်ႉႁဵတ်းၶိုၼ်းဝႃႈၼႆ။ ဢၼ်ၶုတ်းဢဝ်သႅင်လႅင်ယူႇၼႂ်းဝဵင်းမိူင်းၵုတ်ႈၼႆႉ လႆႈႁူႉဝႃႈပဵၼ်တပ်ႉသိုၵ်းတဢၢင်းၵမ်ႈၼမ်သေ ၵူၼ်းမိူင်းၼႂ်းပိုၼ်ႉတီႈသမ်ႉ ၵူၺ်းလႆႈၵႂႃႇႁဵတ်းၵူၼ်းၵိၼ်ၸၢင်ႈ ႁဵတ်းၵၢၼ်ၵိၼ်ငိုၼ်းလိူၼ်ၼႆသေ ၶုတ်းသႅင်ပၼ်ၵူၺ်းၼႆယဝ်ႉ။ တႃႇၵူၼ်းမိူင်းၼႂ်းပိုၼ်ႉတီႈ တေႁဵတ်းၵၢၼ်ၶုတ်းသႅင်လႆႈဢိတ်းဢွတ်းၼၼ်ႉ တေလႆႈယွၼ်းၶႂၢင်ႉတီႈၽၢႆႇဢုပ်ႉပိူင်ႇၼႂ်းပွၵ်ႉၼႂ်းဢိူင်ႇဢွၼ်တၢင်းသေ တေလႆႈမီးပႃးဝႂ်သွၼ်းၶွၼ်ႇ။ ဝႂ်သွၼ်းၶွၼ်ႇၼၼ်ႉ ၸႂ်ႉတိုဝ်းလႆႈပဵၼ်တၢင်းၵၢၼ် ႁိုင်ၶၢဝ်းတၢင်း 1 ပီသေ မီးသုၼ်ႇလႆႈၶုတ်းဢဝ်သႅင်တႃႇၼိုင်ႈလွၵ်းၵူၺ်းၼႆ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ပေႃးတေၵႂႃႇတၢင်ႇဝႂ်ယွၼ်းသုၼ်ႇလႆႈၶုတ်းသႅင်ၼႆ ၶဝ်ဢမ်ႇလႃႈလီႈပၼ်။ ၶဝ်လၢတ်ႈဝႃႈ ပၼ်ႁဝ်းၶုတ်းၵႃႈၼင်ႇပွင်ပဵၼ်လႆႈၼႆၵူၺ်း။ ဢွင်ႈတီႈဢၼ်သႅင်လႅင်ဢွၵ်ႇၶႅမ်ႉၼႆႉ ၶဝ်ပေႃးသိမ်းဢဝ်ဝႆႉမူတ်းယဝ်ႉဝႃႈၼႆ။ လေႃးၵၢၼ်ၶုတ်းသႅင်ၼႂ်းမိူင်းၵုတ်ႈ ဢၼ်ၵူၼ်းမိူင်းပိုၼ်ႉတီႈ မီးသုၼ်ႇလႆႈၶုတ်းၼႆႉ ဢေႇႁႅင်းတႄႉတႄႉလႄႈ ႁဵတ်းႁႂ်ႈၵူၼ်းမိူင်းဢမ်ႇမီးၵၢၼ်ႁႃၵိၼ်လဵင်ႉတွင်ႉ လႆႈထူပ်းတၢင်းယၢပ်ႇၽိုတ်ႇတႄႉတႄႉၼႆယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈၼႆႉ သုၼ်ႇလႆႈၶုတ်းသႅင်ၼႂ်းဝဵင်းမိူင်းၵုတ်ႈၼႆႉ ၽူႈၶၢၼ်ပၢၵ်ႇတပ်ႉသိုၵ်းတဢၢင်း လူၺ်ႈယေႇဢူး တွပ်ႇဝႆႉတီႈသိုဝ်ႇၶၢဝ်ႇ BBC ဝႃႈ ၸိူဝ်းၶႂ်ႈၶုတ်းဢဝ်သႅင် ၸွမ်းၼင်ႇႁႅင်းပွင်ၸဝ်ႈၵဝ်ႇမီးၼၼ်ႉ ၵႂႃႇတၢင်ႇမၢႆၽၢင်တီႈၵေႃႇမတီႇ ၽၢႆႇၸတ်းၵၢၼ်ၶုတ်းသႅင်ၼၼ်ႉလႆႈယူႇ။ ပေႃးသွၼ်းၶွၼ်ႇပၼ် ၸွမ်းၼင်ႇမုၵ်ႉၸုမ်းမၵ်းတတ်းဝႆႉၼၼ်ႉ ၸင်ႇတေပၼ်ၶုတ်းပဵၼ်တၢင်းၵၢၼ်ၼႆယဝ်ႉ။ ၼႂ်းသိုဝ်ႇၶၢဝ်ႇမႄႈၶွင် ပိုၼ်ၽၢဝ်ႇဝႆႉဝႃႈ ႁူဝ်ပဝ်ႈၵေႃႇမတီႇၽၢႆႇၸတ်းၵၢၼ်ၶုတ်းသႅင်ၼႆႉ ပဵၼ်တႃႉဢုတမွင်း ၽူႈၶဝ်ႈၸုမ်းၵေႃႇမတီႇငဝ်ႈငုၼ်း တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ဝႃႈၼႆ။ တႄႇဝၼ်းထီႉ 11 11 လိူၼ် ပီ 2024 ယၢမ်းၵၢင်ၶမ်ႈမႃး ၶၢဝ်းတၢင်း 1 လိူၼ် သိုၵ်းမၢၼ်ႈၸႂ်ႉၶိူင်ႈမိၼ်သေ မိူဝ်းပွႆႇမၢၵ်ႇသႂ်ႇၼႂ်းၸႄႈဝဵင်းမိူင်းၵုတ်ႈ ဢွင်ႈတီႈၸိူဝ်းၶုတ်းသႅင်လႅင်ဢွၵ်ႇၼၼ်ႉ လၢႆလၢႆပွၵ်ႈသေ ႁဵတ်းႁႂ်ႈၵူၼ်းမိူင်း လူႉတၢႆၸွမ်းဢမ်ႇယွမ်း 10 ၵေႃႉ မၢတ်ႇၸဵပ်းတင်းၼမ်တင်းလၢႆလႄႈ တုမ်ႉတိူဝ်ႉပႃးႁိူၼ်းယေးၵူၼ်းမိူင်း လႆႈလူႉၵွႆၵႂႃႇ ၼပ်ႉႁူဝ်သိပ်းလင်မၼ်းၼႆယဝ်ႉ။